大家好， မႂ်ႇသုင် မႂ်ႇသုင်ၶႃႈ။ 今天我们要学习汉语二第一六。 မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ် ႁၢၼ်ႉယူႇ ၼမ်ႇပၢတ်ႈ 2 မၢႆ 6 ၸွမ်းၵၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 1 တေဝႃႈ 双， sh u ang 双， 双 ၼႆ ၵူႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ထူႇၼိုင်ႈၵူႈ ၵႅပ်ႉတိၼ်ၼိုင်ႈၵူႈ ၸိူင်ႉၼၼ်ၶႃႈ။ sh u ang 双， 双 ၼႆ ၵူႈ ၼႆၶႃႈၼေႃႈ။ ၼမ်ႇပၢတ်ႈ 2 筷子， k u oই 筷， 子， 筷子 ၼႆၶႃႈၼေႃႈ။ k u ai 筷， 筷， 子， 子， 筷子， 筷子 ၼႆႉ တေပဵၼ် ထူႇၶႃႈၼေႃႈ။ ၼမ်ႇပၢတ်ႈ 3 杯子， b ei 杯， 子， 子， 杯子， 杯子 ၼႆႉ တေပဵၼ် ၵွၵ်းၶႃႈၼေႃႈ၊ ၽၢၼ်ႇၶွတ်ႇ ၸိူင်ႉၼၼ်ၶႃႈၼေႃႈ၊ တေပဵၼ်ၵွၵ်း။ ၼမ်ႇပၢတ်ႈ 4 牙刷， 牙刷 ၼႆၶႃႈၼေႃႈ။ y a 牙， sh u a 刷， 牙刷 ၼႆၶႃႈၼေႃႈ။ 牙刷 ၼႆႉ တေပဵၼ် တွႃႇတႆႈတၢၼ်ႇၶႃႈၼေႃႈ။ ၼမ်ႇပၢတ်ႈ 5 拿， 拿 ၼႆႉ တေဝႃႈ ဢၼ်လႂ် ၼႆၶႃႈၼေႃႈ။ n a 拿， 拿 တေဝႃႈ ဢၼ်လႂ် ၼႆၶႃႈၼေႃႈ။ ၼမ်ႇပၢတ်ႈ 6 碗， w an 碗， 碗 ၼႆႉ တေပဵၼ် ဝၢၼ်ႇၽၵ်းၶႃႈၼေႃႈ၊ ဝၢၼ်ႇၽၵ်းၶႃႈ။ w an 碗， 碗 ၼႆႉ တေပဵၼ် ဝၢၼ်ႇၽၵ်း ၼႆၶႃႈၼေႃႈ။ ၼမ်ႇပၢတ်ႈ 7 盘子， p an 盘， 子， 子， 盘子 ၼႆႉ တေပဵၼ် ဝၢၼ်ႇၶဝ်ႈၶႃႈၼေႃႈ၊ တေပဵၼ် ဝၢၼ်ႇပျႃးၶႃႈ။ p an 盘， 子， 子， 盘子， 盘子 ၼႆႉ တေပဵၼ် ဝၢၼ်ႇၶဝ်ႈ ၼႆၶႃႈၼေႃႈ။ ၼမ်ႇပၢတ်ႈ 8 拉， 拉 ၼႆႉ မိူၼ်ၸိူင်ႉႁဝ်းလၢတ်ႈၵႂၢမ်းႁေ ဝႃႈၽၢႆႇလင် မိူၼ်ၸိူင်ႉၼၼ်ၶႃႈၼေႃႈ၊ မိူၼ်ၸိူင်ႉ ၸႂ်ႈႁႃႉ ၸႂ်ႈၼေႃႈ မိူၼ်ၸိူင်ႉဝႃႈၼၼ်ၶႃႈၼေႃႈ။ မၼ်းတေ ဢၼ်ႁဝ်းလၢတ်ႈႁေ လၢတ်ႈဝႃႈၵႂႃႇၽၢႆႇလင် မိူၼ်ၸိူင်ႉၼၼ်ၶႃႈ။ ၼမ်ႇပၢတ်ႈ 9 用， y o 用， 用 ၼႆႉ တေဝႃႈ ၸႂ်ႉ ၼႆၶႃႈၼေႃႈ။ y o 用， 用 ၼႆႉ တေဝႃႈ ၸႂ်ႉ ၼႆၶႃႈၼေႃႈ။ ၼမ်ႇပၢတ်ႈ 10 ၼမ်ႇပၢတ်ႈ 10 တေဝႃႈ 勺子， 勺子 ၼႆၶႃႈၼေႃႈ။ sh ao 勺， sh ao 勺， 子， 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 勺子， sh ao 勺， 子，子， 勺子 ၼႆၶႃႈၼေႃႈ။ 勺子 တေပဵၼ် ၸေႃႉ ၼႆၶႃႈၼေႃႈ။ sh ao 勺， 子，子， 勺子， 勺子 ၼႆႉ တေပဵၼ် ၸေႃႉ ၼႆၶႃႈ။ ဢေႃႈၶႃႈ ဢွၼ်ၵၼ် ဢၢၼ်ႇတူၺ်း သႃႇပႆႇမၼ်းၸွမ်း ဢေႃႈ သႃႇၵျွင်းမၼ်းၸွမ်းၵၼ် ၼႆၶႃႈၼေႃႈ။ ႁဝ်းဢွၼ်ၵၼ်တူၺ်း သႃႇၵျွင်းမၼ်း ၼႆၶႃႈၼေႃႈ။ ႁူဝ်ၶေႃႈမၼ်း တေဝႃႈ 这双筷子是我的，这双筷子 တေဝႃႈ ထူႇၵူႈၼႆႉ ၼႆၶႃႈၼေႃႈ၊ 是我的 ၶွင်ၶႃႈဢေႃႈ ၼႆၶႃႈ။ 那个杯子是妹妹的，那个 တေဝႃႈ ဢၼ်ၼၼ်ႉ ၼႆၶႃႈၼေႃႈ။ 那个 တေဝႃႈ ဢၼ်ၼၼ်ႉ ၼႆၶႃႈ။ 杯子， 杯子 ၼႆႉ တေဝႃႈ ပဵၼ်ၵွၵ်း ၼႆၶႃႈၼေႃႈ။ 是 ပဵၼ် ၼႆၶႃႈၼေႃႈ။ 妹妹的 ၶွင်ၼွင်ႉယိင်း ၼႆၶႃႈ။ 那个杯子是妹妹的 ၵွၵ်းဢၼ်ၼၼ်ႉ ပဵၼ်ၶွင်ၼွင်ႉယိင်း ၼႆၶႃႈ။ 这双筷子是我的 ထူႇၵူႈၼႆႉ ပဵၼ်ၶွင်ၶႃႈ ၼႆၶႃႈၼေႃႈ။ 那台电脑是谁的？那台电脑 ၶွမ်ႇပိဝ်ႇတႃႇဢၼ်ၼၼ်ႉ ၼႆၶႃႈၼေႃႈ၊ 是谁的 ၶွင်ၽႂ် ၼႆၶႃႈ။ 那台电脑是谁的 ၶွမ်ႇပိဝ်ႇတႃႇဢၼ်ၼၼ်ႉ ပဵၼ်ၶွင်ၽႂ် ၼႆၶႃႈ။ 这把牙刷是谁的 ယႃႈသီၶဵဝ်ႈၼၼ်ႉ ပဵၼ်ၶွင်ၽႂ် ၼႆၶႃႈၼေႃႈ။ 这把牙刷是谁的 ယႃႈသီၶဵဝ်ႈၼၼ်ႉ ပဵၼ်ၶွင်ၽႂ် ၼႆၶႃႈၼေႃႈ။ 那个碗是你的，那个 တေဝႃႈ ဢၼ်ၼၼ်ႉ ၼႆၶႃႈၼေႃႈ။ 碗， 碗 ၼႆႉ တေပဵၼ် ဝၢၼ်ႇၽၵ်း ၼႆၶႃႈ။ 是你的 ၶွင်သူႁႃႉ ၼႆၶႃႈ။ ၼၵ ဝၼ် သျိ ၼီႇတ ဝၼ်ၽၵ်းၼၼ်ႉ ၶွင်သူႁႃႉ ၼႆၶႃႈၼေႃႈ။ ၼၵ ၽၼ် ၸိ သျိ ၸေႇၸေႇတ ဝၢၼ်ႇၶဝ်ႈၼၼ်ႉ ပဵၼ်ၶွင်ပီႈသၢဝ် ၼႆၶႃႈၼေႃႈ။ ၼၵ ၽၼ် ၸိ သျိ ၸေႇၸေႇတ ဝၢၼ်ႇၶဝ်ႈၼၼ်ႉ ပဵၼ်ၶွင်ပီႈသၢဝ် ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်တူၺ်း သၢၵ်ႈပႆမၼ်းၸွမ်းၵၼ် ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢွၼ်ၵၼ်မႃးတူၺ်း သၢၵ်ႈပႆမၼ်း ၼႆၶႃႈၼေႃႈ။ 这双筷子是我的 ထူႇၵူႈၼႆႉ ပဵၼ်ၶွင်ၶႃႈ ၼႆၶႃႈၼေႃႈ။ 吃饭了 ၵိၼ်ၶဝ်ႈ ၼႆၶႃႈ။ မႃး ႁဝ်းၵိၼ်ၶဝ်ႈ ပဵၼ်ၼႆၶႃႈၼေႃႈ။ ၵိၼ်ၶဝ်ႈ။ 这双筷子是我的 ထူႇၵူႈၼႆႉ ပဵၼ်ၶွင်ၶႃႈ ၼႆၶႃႈၼေႃႈ။ 那双是 တေဝႃႈ ထူႇၵူႈၼၼ်ႉ ၼႆၶႃႈၼေႃႈ။ 是弟弟的 ၶွင်ၼွင်ႉၸၢႆး ၼႆၶႃႈ။ 那双是弟弟的 ထူႇၵူႈၼၼ်ႉ ပဵၼ်ၶွင်ၼွင်ႉၸၢႆး ၼႆၶႃႈ။ 哪双是妹妹的 ၵူႈလႂ်ပဵၼ်ၶွင်ၼွင်ႉယိင်းလႃႇ ၼႆၶႃႈၼေႃႈ။ တေထၢမ် ၼႆၶႃႈၼေႃႈ။ 妹妹不用筷子 ၼွင်ႉယိင်းဢမ်ႇၸႂ်ႉထူႇ ၼႆၶႃႈၼေႃႈ။ 她用巧子 ၼွင်ႉယိင်းၸႂ်ႉၸေႃႉ ၼႆၶႃႈ။ ဢွၼ်ၵၼ်ဢၢၼ်ႇၸွမ်းၵၼ် ထႅင်ႈၶေႃႈၼႆၶႃႈၼေႃႈ။ 这双筷子是我的。 吃饭了。 这双筷子是我的。 那双是弟弟的。 哪双是妹妹的？ 妹妹不用筷子，她用巧子。 ဢေႃႈၶႃႈ ႁၢၼ်ႉယေး ၼမ်ႇပၢတ်ႈ 2 မၢႆ 6 တႄႉ ထိုင်တီႈၼႆႈၵူၺ်း ၼႆၶႃႈၼေႃႈ။ ထၢင်ႇဝႃႈ မီးပုၼ်ႈၽွၼ်းလွင်ႈလီ တႃႇပီႈၼွင်ႉႁဝ်းၶဝ်ယူႇၼႆၵေႃႈ ယႃႇလိုမ်း ၵူတ်း သပ်ႉသၶရၢႆႉ ၵူတ်းသျႄးပၼ်ၽွင်ႈၼႆၶႃႈ။ ယိၼ်းၸူမ်းယဝ်ႉၶႃႈ။ 大家再见。